ဢႃႈယႃႇ ႁေးႁိုဝ် ၼႆ ၵမ်းၼႆႉ လႆႈမႃးၶျွပ်ႈသႅပ်ႇၵၼ် ႁေးႁိုဝ် ၼႆဝႃႈ။ ပဵၼ်ပဵတ်းဢႃႈ ပဵၼ်ပဵတ်း ယႂ်ႇမေႃး ယႂ်ႇမေႃး ဝႃႈၼႆဝႃႈ။ ယႃႇပေမေႃးဢေႇၵမ်း ယႃႇပေလၢတ်ႈၵမ်းၼမ်ဢေႇၵမ်း။ ပေႃးၼၼ်ယဝ်ႉ ၼၢင်းၵေႃႈၵိၼ်ၶဝ်ႈမႃးၼႆ ဢလွင်းၵေႃႈၵိၼ်ၶဝ်ႈၶႃႈၵေႃႈ ဢမ်ႇလၢတ်ႈတေႃႇၵၼ်။ ယူႇဝႆႉၼႂ်းၵမ်းလႄႈ ၶႃတိုၼ်းပႆႇလၢတ်ႈတေႃႇၵၼ်ၼႃႇ။ ပေႃးယႂ်ႇမေႃး ယႂ်ႇမေႃးၼႆၵေႃႈ ၼႄသူပ်းယူႇတီႈၼႆႈ မိူဝ်ႈၵၼ် ယႂ်ႇမေႃး ယႂ်ႇမေႃးၼႆ တပ်ႉသူပ်းတပ်ႉပၢၵ်ႇၵၼ်ဝႆႉ ယႂ်ႇမေႃးၼႆ။ ၵိၼ်ၶဝ်ႈယဝ်ႉမႃး ပေႃးၵိၼ်ၶဝ်ႈၼႆၵေႃႈ ၼၢင်းဝႃႈၵမ်းၼႆႉ ၶဝ်ၸိူဝ်းၼႆႉ ဢေႃႈ ၵူၺ်းၵႃႈ ၶမ်ႈဝႃးၵေႃႈ ဢမ်ႇလႆႈၼွၼ်းတၢင်းလီတၢင်းလၵ်း။ ၵူၺ်းၵႃႈ ၶမ်ႈၼႆႉ သူသတိလီလီ ပေႃးၵဝ်ႁွင်ႉသူၼႆ သူႁိုဝ်ၵဝ်ဝႆးဝႆးၼႃႇ၊ ပေႃးသူယင်းဢမ်ႇလပ်းၼႃႇ။ ဢေႃႈ ဢေႃႈ ၼၢင်းလႄႈ ဢမ်ႇလပ်းၼႆၵေႃႈ ႁိုဝ်ဝႆးဝႆးၼႃႇ။ ဢေႃႈ ဢေႃႈ ၸႂ်ႈႁိုဝ်။ ပေႃးၵဝ်ႁွင်ႉဝႃႈ ၸိူင်ႉၸိူင်ႉၼႆ မၼ်းၵေႃႈ သူဢေႃႈၼႆ ၵမ်းလဵဝ် ၼၢင်းလႄႈ ယိၼ်းၵေႃႈ ဢေႃႈဝႆးဝႆး ၽွၼ်းတၢင်းၼၼ်ႉတၢင်းလႂ် ပၼ်သူမၼ်း။ ဢေႃႈ ဢေႃႈ ပႂ်ႉ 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 လိုၵ်ႉလိုၵ်ႉမႃးႁွင်ႉ ၸိူင်ႉၼႆ ဢေႃႈ ပႂ်ႉ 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 ၸိူင်ႉၼႆ ဢေႃႈ။ ယဝ်ႉ လိုၵ်ႉၼႃႇ ၵွႆး ပေႃးႁွင်ႉပိူၼ်ႈၼႃႇ ပိူၼ်ႈလပ်းသိင်ႇဢဝ် ၵေႃႈမႅၼ်ႈႁွင်ႉတႃႇၼေႃႈ ပိူၼ်ႈလပ်းမူတ်းဢွင်ႇ။ ယဝ်ႉ ပိူၼ်ႈလပ်းမူတ်းၵေႃႈလႄႈၵေႃႈ ၶႃႈၸဝ်ႈမႃးထၢမ် လွင်ႈထၢမ်တၢင်းၵၼ်ၼႆႉ ၵမ်းၼႆႉ ပေႃးပိူၼ်ႈၼွၼ်းသေၵေႃႈ တႆႇထၢမ်ၵၼ် ၸၢင်ႈထၢမ်လူး။ ၺၢၼ်ႇၶၢင်ႁႂ်ႈလၵ်းၵၼ်ယူႇၼႃႇ။ ၶွင်ႉတူၺ်းပိူၼ်ႈ တီႈပေႃးပိူၼ်ႈႁၢင်ႈႁိုဝ် တေၶႃႈတေပႆလၢတ်ႈတေႃႇၵၼ်လူး။ ပိူၼ်ႈလၢတ်ႈတေႃႇၵၼ်ၼႆႉ ဢေႃႈ ပိူၼ်ႈလၢတ်ႈတေႃႇ ပိူၼ်ႈလၢတ်ႈတေႃႇ ပိူၼ်ႈၼႃႈဢွၵ်ႇၵၼ်ဝႆႉ ပိူၼ်ႈၵေႃႈၼွၼ်းယဵၼ်သေ ပိူၼ်ႈတွပ်ႇၵႂၢမ်းမႃးၼႆၵေႃႈ ၼႃႈၶႃႈ လၢတ်ႈတေႃႇၵၼ်ဝႆႉ ပေႃးၵေႃႈ မၼ်းတွင်ႈထၢမ်ဢလွင်းၼႃႈၵၼ်ဝႆႉ ဝႃႈတီႈၶုၼ်လီမၢင်သႃႇပႃႇယႃႇၼႃႇ သေမိူင်းလႂ်တႃႇၸႂ်ၵွၼ်း ငွၼ်းမွၼ်းၶုၼ်မွၼ်းၸႂ် မွၼ်းၶုၼ်ၸွမ်ၸႂ် ၸၢင်ႈပျွင်းလႆႈပဵၼ်ၵႂႃႇ ႁဵတ်းႁိုဝ်ၵႅၼ်ႇၼႃႇ ၸဝ်ႈပဵၼ်တင်း သလိၵ်ႈသၢၼ်တႄႉ ၼၢင်းလႃႇသူၺ်ႇဝႃႈ ပဵတ်းၶမ်း ၼႃႇမေႇၼႃႇမ ၸိုဝ်ႈပီႈသင်ၶႃႈ၊ ၼႃႇမေႇၼႃႇမ ပေႃႈဝႃႈႁိုဝ်ၵႆႈ၊ ၼႃႇမေႇၼႃႇမ မႄႈဝႃႈႁိုဝ်ၵႆႈ ၸမ်မွၵ်ႇၶႆႈလၢႆထႃႈႁဝ်းၼၢင်းလႄႈ ပီႈၸဝ်ႈၸိုင် ပႄႉမေႃလူင်မေႃလၢင် လႄႈပဵၼ်ပၵ်းၽၢင်ပဵတ်းၼႃးၶမ်း ၵေႃႈယူႇဢိင်ၶၢင်ႈၵၼ်ၼႆ ပီႈႁဝ်းယူႇလႂ်ၵႆႈ ၸမ်မွၵ်ႇၼႄၶႆႈ။ ၼၢင်းထၢမ်ဝႃႈ ပီႈယူႇလႂ်ၼႆၵႂႃႇ ၼႃႇ ပီႈပဵၼ်ၸိူဝ်ႉၶိူဝ်းၽႂ် ယူႇဝၢၼ်ႈလႂ်မိူင်းလႂ်မႃး လၢမ်းတႄႉပဵၼ်ပဵတ်းၶမ်း ႁဝ်းၶႃႈတိုၼ်းဝႃႈဝႃႈၼႃႇ ၵူႈဝၼ်း ၵူႈဝၼ်း ၺၢင်ႇပဵတ်းတႄႉတႄႉ ၶႃႈဢမ်ႇႁူႉၸၵ်းၵႅမ်ႈၸၵ်းၼူမ်း ၶႃႈဢမ်ႇၸူမ်းလူၺ်ႈတၢင်းႁၵ်ႉတၢင်းပႅင်း ပေႃးမိူင်းလႅင်းမႃးၵေႃႈ လၢမ်းတူၺ်း သမ်ႉပေႃးတၼ်းၵူၼ်းၸၢႆး မေႃယၢႆး မေႃယၵ်ႉ မေႃသၵ်း မေႃၵၢပ်ႈ ဢၢပ်ႈၸႂ်မဵဝ်းပဵတ်း ဢေႈ ၶႃႈၵေႃႈတိုၼ်းသတိယူႇဢႃႈ ၵေႃႈႁဵတ်းႁႂ်ႈၸၢင်ႈပဵၼ်ၸိူင်ႉၼႆၼႆ ယူႇမိူင်းၵႆၼႆႉ ယူႇမိူင်းလႂ်ပုၼ်ႉၶႃႈပီႈဢိူၺ်း ဝႃႈၼႆမႆႈ ဝႃႈတႄႉၼၢင်းလီဢေႃႈ ၶမ်းဢိူၺ်း ပၢၼ်လမ်ၵဵင်ႇမႂ်ႇ တႃႇသႂ်ၵႅၼ်ႇၵႅၼ်ႇ သႅၼ်သၢဝ်ၼၢင်းလဝ်ႈ ၶေႃႈၵႂၢမ်းသမ်ႉထၢမ်ႁဝ်းမၼ်းမၼ်း ၵွႆးၵႃႈ ပီႈတေလၢတ်ႈလွပ်ႈပဵၼ်ပၼ်ၼွင်ႉသႅင်တႅင် ပေႃးႁူပေႃးလႅင်း သင်ၼႆ ပီႈၵေႃႈယူႇသၢင်ႈၸႄႈၵၢင် ပႃႇရႃႇၼသီႇမဵဝ်း ဢယႃႇလိုမ်းၶႂၢင်ဝဵင်းလႃး ၶဝ်ၼႆႉပဵၼ်လုၵ်ႈၼၢင်းမႄႈဝတီႇသထေး တုၵ်ႉၶၶၢၼ်ၸႂ် ဝၼ်းလႅင်းၸွင်ႇၽႅဝ်မႃးၵႃႈၼႆႉဝႃႈ ႁဝ်းဝႃႈၼႆႉ ၸိုဝ်ႈဝႃႈ ၵုင်ႇၽလႃး ပဵၼ်တၢင်းၼွင်ႉၸၢႆး ၸဝ်ႈမၢင်သႃႇ သုတ်းတၢႆဢဝ် ႁဝ်းဝႃႈ ပီႈပဵၼ်တၢင်းတုၵ်ႉၶ ၸရိယႃႇၽၢၼ်ၶႅၼ်း ႁိုဝ်တွၼ်းမီးမိူဝ်ႈမၼ်းၶႅၼ်း ၵွႆးၵႃႈ ပီႈသူမႃးယူႇလူၺ်ႈ ယၵ်ႉၶႃႇၽီၽႆး လႆႈတင်းမႆၶမ်း သုဝၶေႃး သေႃးယဵၼ်းပဵၼ်တူဝ်ပဵတ်း ႁဵတ်းတႃႇထိုင်မိူင်းၼၢင်း ယူႇဝၼ်းငၢႆးၵႃႈၼႆႉ ယႃႇၸဝၢင်ႇႁဝ်းၽီ ယင်းလၢတ်ႈၼႄၼွင်ႉၼၢင်း မီးၼင်ႇၼႆၵႆႈ ၼၢင်းလူး ၼၢင်းလူး ၸိုဝ်ႈၼၢင်းဝႃႈႁိုဝ်ၵႆႈ ဢေႃႈ ၸိုဝ်ႈၶႃႈၼႃႇ ၼၢင်းဢသဝတီႇ ၶဝ်ဝႃႈၼၢင်းဢသဝတီႇဝႃႈ ၽူဝ်သူၵႃႈလႃႈလႃႈၼၢင်း ၽူဝ်သူၵႃႈၵႃႉၵႃႈၶၢႆႁႃႉ ဢမ်ႇၸႂ်ႈၶႃႈ ပဵၼ်သၢဝ်သူၺ်ႇပီႇၶႃႈယဝ်ႉ။ တီႈလႃႈ ပွႆးပဵၵ်ႉၵိုၼ်းပဵၼ်ၼႆလႃႇ ဢမ်ႇၸႂ်ႈပွႆးမင်ႇၵလႃႇသွင်ႇႁႃႉ ဢမ်ႇၸႂ်ႈၶႃႈ ပွႆးမျွၵ်ႉၶႂၢၵ်ႈၵူႈၵွင်ႁဝ်းၶႃႈ သုမ်းၸၢတ်ႈပၢၼ်ၵူၼ်းၶႃႈယဝ်ႉ ဢမ်ႇၸႂ်ႈဢိူဝ်ႈ။ တီႈလႄႈ ပွႆးမျွၵ်ႉၶႂၢၵ်ႈသူ သုမ်းၸၢတ်ႈပၢၼ်ၵူၼ်း လႆႈမႃးလၢႆလိူၼ်လႃႇ လႆႈမႃးလၢႆဝၼ်းလႃႇ လႆႈမႃးပီပၢႆယဝ်ႉၶႃႈယဝ်ႉ။ ပႆႇသၢင်ႈၵျူဝ်းငၢႆႈငၢႆႈဢႃႈ ပႆႇငၢႆႈငၢႆႈၶႃႈ။ ပွႆးႁႃသဵတ်ႈၸႃႇၵေႃႈဝႃႈ ၵွႆးၵႃႈ ပေႃးလႆႈ 7 ပီပၢႆ 7 လိူၼ်ပၢႆ 7 ဝၼ်းတႄႉ မႄႈလႆႈသၢင်ႈၵျူဝ်းၶဝ်ႈၵွင်ၾႆးယဝ်ႉ ၵေႃႈၸူႇၵႅမ်ႈၼူမ်ၶႆးၼႆတႄႉ တိုၼ်းဝႃႈဢမ်ႇလႆႈၽူဝ်ၶႃႈယဝ်ႉ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ဢမိၵ်ႉဢယႃႇ လႃႇသီႇပွၵ်ႇ ၽႃႉၶျႃႉဝႆႉတူဝ် ၼႃႈတၢင်း 7 လိူၼ် 7 ပီပၢႆ 7 လိူၼ်ပၢႆ 7 ဝၼ်းၼႆတႄႉ ၽႂ်မႃးယႃႇမႄႈဢဝ်ၶႅၼ်းၼႆတႄႉၸိုင် တေလႆႈပဵၼ်လုၵ်ႈၶုၼ်ၶုၼ်ႁေႃၶမ်း ဢၵျွင်းလွင်ႈတၢင်းမီးၸိူင်ႉၼင်ႇၼႆ။ သင်ဝႃႈပီႈမိူင်းၵႆၶဝ်လႆႈပဵၼ်လႆႈ လႆႈပဵၼ်လႆႈ ပေႃးၼႆတႄႉ ၽီဝၢင်ႇၵူၼ်း ၽူၼ်ဝၢင်ႇလႅတ်ႇ ဝၼ်းၵူၼ်းၵႅတ်ႇၵၢႆႇၶဝ်ႈၶွင်ႇ လႆႈသွၵ်ႈႁႃၵေႃႉလႂ်ၶႃႈယဝ်ႉၼႆတႄႉ ၸမ်ၸႂ်ၼႆယဝ်ႉၶႃႈယဝ်ႉ ၸမ်ၸႂ်ဢမ်ႇပႃး ၸမ်တူဝ်ၶႃႈယဝ်ႉ။ သင်ၼၼ်တႄႉ ဢမ်ႇၶႂ်ႈႁဵတ်းၽူဝ်ၶႃႈၵေႃႈ ပေႃးႁႂ်ႈၵေႃႈ တေၵႃႈလႆႈႁဵတ်းၶႃႈယဝ်ႉ ၸၢႆးဢိူၺ်း ပီႈဢိူၺ်းပီႈ။ ဢေႃႈ ပေႃးမေႃယႃမႄႈသူတၢႆ မီးၸႂ်ၶိုၼ်းလႆႈႁႃႉ ပေႃးၼၼ်ၼႆ ဢမ်ႇလႆႈၶႃႈၼႃႈ။ ဢမိၵ်ႉၶျႃႉမႃးဝႃႈ ဢမ်ႇလႆႈယဝ်ႉၶႃႈလူး တီႈလႄႈ ဢမ်ႇလႆႈလႃႈ ပီႈ။ ပေႃးဢမ်ႇပၼ်ဢဝ်ၶႃႈယိူင်း ပေႃးဢမ်ႇပၼ်ဢဝ်ၶႃႈယိူင်း ပေႃးသူဢမ်ႇပၼ်ဢဝ်ႁဝ်းလႄႈ သူသူတေမႃးမီးယူႇလူၺ်ႈၵၼ် ၵၼ်ၼႆႉ ဢမ်ႇပၼ်ဢဝ် ပေႃးသူဢမ်ႇပၼ်ဢဝ် ပီႈသမ်ႉၸၢင်ႈမႃးလႃႈၼႆ။ ပေႃးသူဢမ်ႇပၼ် ႁိုဝ်ႁဝ်းၸၢင်ႈမႃးလႃႇ။ ပေႃးသူယိုၼ်ႈၼႂ်းတၵ်းပၼ် ၼႂ်းၶဝ်ႇ ယိုၼ်ႈၼင်ႇႁၵ်ႉပၼ် ယိုၼ်ႈၼင်ႇမၼ်းပၼ်ၼင်ႇပၵ်း ႁိုဝ်သူႁၵ်ႉႁဝ်း မၼ်းၼႆႁိုဝ်လႃႇတီႈ ႁိုဝ်သူႁွပ်ႇႁဝ်းၵူႈဝၼ်းၵူႈဝၼ်း မၼ်းၼႆႁိုဝ်လႃႇ ဢူႈသူလႃႇတႄႉ။ ၼၼ်ႉဢေႃႈၶႃႈ မိူဝ်ႈပဵၼ်ပဵတ်း ပေႃးၵၢင်ဝၼ်းႁဵတ်းပဵတ်း ၵၢင်ၶမ်ႈႁဵတ်းၵူၼ်းၼႆယဝ်ႉၼႃႇ။ ၸႂ်ႈလႃႇ ၸႂ်ႈလႃႇ ဝႃႈၼႆမႂ်ႇ ပိၺ်ႇၺႃႇပီႈဢဝ်မေႃၸိူင်ႉၼႆၵွႆးဢႃႈ။ ဝႃႈလဵၼ်ႈဝႃႈတႄႉ ဢမ်ႇဝႃႈၼႃႇ လွႆးလွႆးၵႂႃႇ တႃႇမႄႈသူ ဢမ်ႇမီးၸႂ်ၶိုၼ်း ဢမ်ႇမီးလႆႈယႂ်ႇၼွင်ႇတႃႉ ပီႈဝႃႈ ပီႈသူၼႆႉ ပိၺ်ႇၺႃႇသႃႇရသ မီးဢိူဝ်ႈ မီးဢိူဝ်ႈ။ ၵႆႉသင်ဝႃႈ တၢႆ 7 ပီၵေႃႈ တၢႆ 70 ပီၵေႃႈ ၶိုၼ်းၶႅၼ်းၵႃႈပီႈ ယႃႇမႆႈၸႂ်သင်။ ၵွႆးၵႃႈ ႁႂ်ႈပီႈလႆႈယူႇလႆႈထၢင်ႇလႆႈၼွၼ်း ၼွၼ်းမူၼ်ႈသွၼ်ႉပျေႃႇလႆႈ တေႃႇၼႃႈၵူပ်းငူပ်ႉၵၼ်ႁေလႄႈ မိူဝ်ႈလႂ်လႄႈ ပိူၼ်ႈၸႂ်လမ်မႃး ႁဝ်းၸင်ႇၵွႆႈယႃပၼ်ၵႂႃႇ။ ပေႃးပိူၼ်ႈၸႂ်လမ်ၼႆတႄႉ မၼ်းမီးဢၵျွင်းသင်ၼႃႇ ပီႈဝႃႈ။ မိူဝ်ႈလႂ်ပိူၼ်ႈတေႃးသၸႂ်လမ် တပ်ႉၵမ်ႇဢသမ်ႇဢသႅဝ်း လၢႆႁႅင်းသဵင်ပွင်ႉမႃးၼႆလႄႈ ႁဝ်းၸင်ႇၵွႆႈယႃပၼ် ပိူၼ်ႈႁွင်ႉၵျေးၸူးၵႂႃႇ။ မိူဝ်ႈလဵဝ်ၼႆတႄႉ ႁဝ်းပွင်ပူႇၽွၵ်ႈပွင်သွင်ၵၼ်ၵွၼ်ႇၵၼ်ၼႃႇ ပီႈ ၸၢင်ႈပဵၼ်သင် ၸၢင်ႈပဵၼ်သင်။ ယႃႇပေဝႃႈ ႁဝ်းၵူဝ်သုမ်းတူဝ်ယႂ်ႇဝႃႈၼႃႇ ပီႈ ၵူဝ်ပဵၼ်ၽူဝ်ပႅတ်ႉၽူဝ်ၽင်း ၵူဝ်ပဵၼ်ၽူဝ်တႃၽူဝ်တၢင်းၵွႆးပေႃး။ မိူဝ်းၼႃႈမႃး ပေႃးဢၢႆပိူၼ်ႈဢဝ်ၼႆၸိုင် ဢၢႆၼိုင်ႈယဝ်ႉ ဢၢႆသွင် မိူဝ်ႈသိုဝ်ႈမႄႈႁဝ်းသမ်ႉတၢႆၵႂႃႇယဝ်ႉၵႃႈ။ မိူဝ်းၼႃႈမႃး သမ်ႉတေၸပ်းတွင်ႉမၼ်းတႃႉ ၶၼ်ၼၢင်းၵေႃႈ ဢၢႆပိူၼ်ႈယႂ်ႇဝႆႉၵမ်း။ ႁဝ်းပီႈယႃႇလႆႈပဵၼ်လႆႈတႄႉ ပေႃးပီႈဢမ်ႇပဵၼ်ၼႆ ဝႃႈသင်ဢႃႈ။ ယႃႇထၢင်ႇယၢပ်ႇလႃႈ ယႃႇထၢင်ႇယၢပ်ႇဢႃႈၼႃႈ ပီႈ။ လွႆးလွႆးမႃး ပဵၼ်လႆႈမႆႈၸႂ် ယႃႇမႆႈၸႂ်။ မႄႈသူၼႆႉတႄႉ ၵႃႈပဵၼ်ၶႂ်ႈတၢႆ ၵႃႈပီႈယႃႇၶိုၼ်းလႆႈၼႃႈ ပီႈ။ ယုမ်ႇပီႈလႃႈ ယုမ်ႇပီႈလႃႈ။ ၸၢင်ႈပဵၼ်ၶႃႈ ၵၢင်ဝၼ်းပဵၼ်ပဵတ်း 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 ၵၢင်ၶမ်ႈႁဵတ်းၵူၼ်း သိူဝ်းလူၼ်ႉမုၼ်ၸွမ်းၵၼ်ယူႇ လႄႈပျေႃႇယဝ်ႉၵႂႃႇ ၸၢင်ႈပဵၼ်ဝႃႈၼႆမႆႈ။ ပေႃးဝႃႈၵၢင်ၶမ်ႈမႃးတႄႉ ဢလွင်းႁဵတ်းၵူၼ်းၼႆႉ ယူႇၼွၼ်းလူၺ်ႈၼၢင်း ၵၢင်ဝၼ်းမႃးႁဵတ်းပဵတ်း။ ပေႃးႁဵတ်းပဵတ်းၼႆၵေႃႈ မၼ်းမိူၼ်ၵူႈပွၵ်ႈဢႃႈ ၵမ်းၼႆႉ။ ၵူႈပွၵ်ႈတႄႉ ပိူၼ်ႈႁွပ်ႇပိူၼ်ႈဢုမ်ႈလႆႈလူင် ပိူၼ်ႈယိပ်းတူၺ်းလႆႈလူး။ ၵမ်းၼႆႉ ယႃႇယိပ်းပဵတ်းၵဝ် ၵူဝ်မဵၼ်မိုဝ်း ၼဵမ်လဵဝ်လႄႈ။ ပၼ်ပိူၼ်ႈႁွပ်ႇဢီႈလႄႈၼႆ။ ၵူႈပွၵ်ႈတႄႉဝႃႈ သုမ်းႁွပ်ႇတူၺ်းလႃႈ ၶႂ်ႈႁွပ်ႇတူၺ်းပဵတ်းၶမ်း ဝႃႈၼႆႁႅင်းပိူၼ်ႈ။ ႁွပ်ႇတူၺ်းလႄႈ သူၶႂ်ႈႁွပ်ႇတူၺ်းပဵတ်းၶမ်း တွၼ်ႈၼႆႉႁွပ်ႇၵေႃႈ ၼႆၵဝ်ႁွပ်ႇမႂ်းႁွပ်ႇၵေႃႈ ၸုပ်ႇမႂ်းၼူမ်။ ၼိုင်ႈဝၼ်းၼႆႉ တႄႉမႅင်ႇၵၼ်ႁွပ်ႇၵေႃႈ ၽိူဝ်ႇႁူႉၵဵတ်းၵၼ်ႁဵတ်းၵၼ်ၵေႃႉယဝ်ႉလႄႈ ၵမ်းၼႆႉ။ ပေႃးႁူႉၸိူင်ႉၼၼ်မႃးၼႆ ယႃႇႁွပ်ႇပဵတ်းၵဝ် ၵူဝ်မဵၼ်မိုဝ်း ဝႃႈၼႆႁႅင်းပိူၼ်ႈၼႆႉၼႆ။ တိုၼ်းဝႃႈပၼ်ၽႂ်ႁွပ်ႇ ႁဵတ်းၼၼ်လႄႈ သဝ်းယူႇလူၺ်ႈၵၼ်လႆႈ 7 ၼႃႈလိူၼ်ပၢႆ 7 ဝၼ်းယဝ်ႉ။ ၽၼ်းၶုၼ်မၢင်သႃႇမႃး တူၵ်းၵၢင်ဢူၵ်းၵၢင်ၸႂ်ၵေႃႈ တႃသႂ်ပေႃးယူႇ ယၢၵ်ႈတူၺ်းလႄႈ ၽိုၼ်ၶူဝ်းၵွႆႈ ၶႂ်ႈႁႃမေႃၵေႃႈ ပိူဝ်ႈပွင် 2 ဝၼ်းသၢမ် ၼၢင်းမၼ်းၵေႃႈ ၸပ်းတူဝ်ၵေႃႈ ၵမ်းၼႆႉ ႁိုဝ်တေသိုၼ်းႁူဝ်ဝၼ်းလႅင်း သႅင်ပႅင်းလုၵ်ႈယိင်းၸဝ်ႈ ႁၢင်ႈၵေႃႈသဝ်းပေႃးမွင် ၼႃႈၼွၼ်းၽွင်ဢဝ်ဝႆႉသေႃး မႃးဝူၼ်ႉတူၺ်းၼႂ်းတူဝ်ပႃႈၼၵ်း ၽၵ်းပႃးလုၵ်ႈႁၢင်ႈလႃႇ ၼၵ်းမႃးၵႂၢႆႇၵျွင်းဝူတ်ႈ ၼၢင်းယိင်းၼႆႉ မၼ်းၼႃႇၸႂ်ၸွႆႈဢမ်ႇပျေႃႇ ယွၼ်ႉၼၼ်ၵေႃႈမႆႈ ၼၢင်းၵေႃႈမွင်မႃးတီႈလဵဝ်ၵေႃႈမႆႈ ဢၼ်လႆႈပျေႃႇတႄႉပျေႃႇဝႃႈ မီး 7 လိူၼ်ပၢႆ 7 ဝၼ်းၵေႃႈယင်း ၵမ်းၼႆႉ ၸပ်းတွင်ႉပႃတူဝ်မႃး ၵမ်းၼႆႉ ပိူၼ်ႈမိူဝ်းလဝ်ႈၼႃႇ ပိူၼ်ႈမိူဝ်းလဝ်ႈ မိူဝ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႄႉယင်း တေႃႇပဵၼ်ၸဝ်ႈၶႃႈ တႃႇၶျႃႉတႃႇၼႃႇၼႃႇဢေႃႈၶႃႈယဝ်ႉ။ လုၵ်ႈၸဝ်ႈၼႆႉ မႃးၼႆႉယဝ်ႉ မႃးၼႆႉယဝ်ႉ မိူဝ်ႈႁွင်ႉမႃးလူး ၽိတ်းၸႂ်ဝႃႈ ၽိတ်းၸႂ်ၵူၼ်းၵေႃႉလႂ် မိူဝ်းၼွၼ်းလူၺ်ႈမၼ်းၼႃႇ။ ပိူၼ်ႈႁွင်ႉမႃး ၸဝ်ႈၼၢင်းမိူဝ်းၵႆႁေႃၶဝ်ဝႃႈ ပတ်ႉဢဝ်ၶိုၼ်ႈမႃးယဝ်ႉ။ ဢလူဝ်း လုၵ်ႈ ႁဵတ်းၶႃႈပေႃႈ ႁဵတ်းႁိုဝ် ၵဝ်မၢတ်ႈမႂ်းပဵၼ်လုၵ်ႈၸဝ်ႈလုၵ်ႈၶုၼ်ၼႆႉ ဢၵျေႃးမႂ်းပဵၼ်လုၵ်ႈမုၼ်သုၼ် လုၵ်ႈမုၼ်သုၼ်မၢၵ်ႇၼမ်ႉတဝ်ႈႁႃႉ။ ၵဝ်ဝႃႈမၢတ်ႈမႂ်းပဵၼ်လုၵ်ႈၸဝ်ႈ ပေႃးပဵၼ်ၵူၼ်းၸၢႆး ပေႃးဢမ်ႇယၢႆႈပဵၼ်သူၶိုၼ်းၵေႃႈ ဢမ်ႇပၼ်ၵေႃႈၼႆ။ ဢၵျွင်းလုၵ်ႈမုၼ်သုၼ်မၢၵ်ႇၼမ်ႉတဝ်ႈၼႆႉ မဵဝ်းမိုတ်ႈမဵဝ်းမူၼ်း ၵွႆးဝႆႉၼေႃႈ မဵဝ်းယွၵ်ႇၵၼ်ၵွႆးဝႆႉ ၽႂ်ၼွၼ်းလူၺ်ႈမႂ်း ၶႃႈဢမ်ႇၼွၼ်းပေႃႈ ၶႃႈဢမ်ႇၼွၼ်း ႁႅင်းမႂ်းမၼ်း ၼွၼ်းၽၢၼ်ဢဝ်ၶႃႈပေႃႈ။ ၼွၼ်းၽၢၼ်လႆႈမႃး ထုင်းၸႂ်ဢမ်ႇၸႂ်ႈ လၢတ်ႈသိုဝ်ႈသိုဝ်ႈ ပေႃးဢမ်ႇလၢတ်ႈသိုဝ်ႈၼႆ လၢပ်ႇယူႇၼိူဝ်ၶေႃးယူႇတႂ်ႈမႂ်း။ ၼႆႉတႄႉ လၢတ်ႈသိုဝ်ႈၵေႃႈ မီးတီႈပေႃႈ ဢမ်ႇလၢတ်ႈသိုဝ်ႈၵေႃႈ မီးတီႈပေႃႈၵွႆး ပေႃႈဢိူၺ်း။ ၽူၼ်တိုၵ်ႉၼိူဝ်လွႆမႃးၵွႆၵႆႁူၺ်ႈ ဢၼ်ယူႇလူၺ်ႈၶႃႈၼႆႉၵေႃႈ ပဵၼ်ပေႃႈၵေႃႈ ဢဝ်ပၼ်ၵေႃႈၶႃႈယဝ်ႉ ပေႃႈဢိူၺ်း ပေႃႈ။ ၵဝ်ပၼ်မႂ်းမိူဝ်ႈလႂ် ပေႃႈဢမ်ႇတွင်းၶႃႈ ပေႃႈ လႆႈမႃး 7 လိူၼ်ပၢႆ 7 ဝၼ်း ပေႃႈသင်ႇပၼ်ၶႃႈလုၵ်ႈၵွႆးၵွႆးၶႃႈ။ ဢဝ်ငိုၼ်းပၼ်ငိုၼ်း ၸင်ႇၼွၼ်းလူၺ်ႈၵူၼ်း၊ ဢဝ်ၶမ်းပၼ်ၶမ်း ၸင်ႇၼွၼ်းလူၺ်ႈၵူၼ်း။ ၵဝ်သင်ႇပၼ်မႂ်း တူဝ်မီးၸိတ်ႉမီးၸႂ် ယၢမ်ႈမီးသင်ဢႃႈ။ ဝႃႈၶႃႈယဝ်ႉ ဢၼ်ပိူၼ်ႈဢဝ်မႃးသၢၵ်ႈပေႃႈလႄႈ ပေႃႈႁွပ်ႇလူင်းၶိုၼ်းမိူဝ်းပၼ်ၶႃႈလုၵ်ႈယိင်းဢႃႈ။ ပဵတ်းဢႃႈ ပဵတ်းမဵဝ်းမေႃႁဵတ်းၵေႃႈဢမ်ႇၸႂ်ႈ။ ဢမ်ႇမေႃႁဵတ်းသဵင်ပဵၼ်ၼႆၶႃႈလႃႇ ပေႃႈဢိူၺ်း။ ဢမ်ႇမေႃႁဵတ်းသဵင်လုၵ်ႈယိင်းမၢၼ်ႈလႃႇ။ သမ်ႇပူႇလုၵ်ႈၵုၼ်ၸၢၼ်းၼႆႉ တေလၢၵ်ႇလၢႆးပဵၼ်ၼႆလႃႇ ပေႃႈ။ ႁႅမ်ၼႆႉ တေတူဝ်ၼၼ်ႉ ဢဝ်မႃးၽၵ်းၼိူဝ်ႉ ယၢမ်ႈယၢမ်ႈမႃး။ တၢၼ်ႇၽၵ်းၸွင်ႇၽၵ်း တၢၼ်ႇၽၵ်းယႂ်ႇၽၵ်းၶႃႈလႄႈ ပေႃႈဢိူၺ်း ပေႃႈ။ တေတူဝ်ၼၼ်ႉ တွင်ႈသဵင်ၵၢမ်ႇ ယေႃႈမုၼ်ယေႃႈဝႆႉၵေႃႈ ဢမ်ႇၸႂ်ႈ ပေႃႈဢိူၺ်း။ မၼ်းပဵၼ်ႁိုဝ် ပေႃးၵၢင်ၶမ်ႈမႃးၼႆႉ ပဵၼ်ၵူၼ်း ၵၢင်ၶမ်ႈမေႃႁဵတ်းၵူၼ်း ၵၢင်ဝၼ်းမေႃႁဵတ်းပဵတ်း ပေႃႈဢိူၺ်း။ မႂ်းတေမႃးလၢတ်ႈမဵဝ်းမဵဝ်းၵၼ်ၼႆ မၼ်းၶဝ်ႈႁူၵဝ်မႃး။ မႂ်းၵူၼ်းၼမ်သၢင်ႈႁိုဝ်ၵဝ်ၼႆ ၵၢင်ၶမ်ႈမေႃႁဵတ်းၵူၼ်းဝႃႈ ၵၢင်ၶမ်ႈ ၵၢင်ဝၼ်းမေႃႁဵတ်းပဵတ်းၼႆ။ မၼ်းမေႃႁဵတ်းၵူၼ်း ပူႇမူၺ်းၸွင်ႇမူၼ်း ယိင်ႈမူၼ်းၵေႃႈႁူႉ။ ထိုဝ်ၶေႃးၶိုၼ်ႈလူၺ်ႈၵၼ်ၼေႃႈ၊ ထိုဝ်ၶေႃးၶိုၼ်ႈလူၺ်ႈၵၼ်ယဝ်ႉ။ တီႈတႄႉတႄႉ ဢၼ်မၼ်းမေႃႁဵတ်းၵူၼ်းၼၼ်ႉ မၼ်းပဵၼ်ႁၢင်ႈၵူၼ်းၶႃႈယိူဝ်ႈ၊ မၼ်းပဵၼ်တူဝ်ၵူၼ်း ၸၢင်ႈလၢတ်ႈၵႂၢမ်းၵူၼ်းၶႃႈ ပေႃႈဢိူၺ်း။ ဢေႃႈ မၼ်းမေႃလွၵ်ႇၶႃႈဢေႃႈႁႃႉ၊ မေႃၶႃႈဢေႃႈ။ ယွင်ႈမေႃႁဵတ်းၵူၼ်းလၢႆလၢႆၵေႃႈ ဢမ်ႇၸႂ်ႈႁႃႉ၊ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈ။ ဢၼ်ပေႃႈႁဝ်းဢၢပ်ႈမၼ်း မၼ်းမေႃလွၵ်ႇၶႃႈ ပဵၼ်ၵူၼ်းၶႃႈ ပေႃႈဢိူၺ်း။ မႂ်းဝႃႈၼႆယူႇၼႃႇ တဵမ်ၵႂ်ႈ။ ၶွင်မႂ်းဝႃႈ ၵၢင်ဝၼ်းပဵၼ်ပဵတ်း ၵၢင်ၶမ်ႈမေႃႁဵတ်းၵူၼ်း မႂ်းဝႃႈၼႆၵွႆးလူး။ သင်မႂ်းဝႃႈ ၵၢင်ဝၼ်းမၼ်းမေႃႁဵတ်းပဵတ်း ၵၢင်ၶမ်ႈမႃး မၼ်းမေႃလွၵ်ႇၶႃႈပဵၼ်ၵူၼ်းၼႆ ပဵၼ်ၵေႃႈႁူႉ။ ၶွင်မႂ်းလၢတ်ႈၵႂၢမ်းငဝ်ႈ ပၢႆႇတၢႆယူႇၼႃႇ မႂ်းၵေႃႈ။ ၶိုၼ်းမၼ်းႁဵတ်းၵူၼ်းမႃးလႃႈ၊ ၶိုၼ်းမၼ်းလွၵ်ႇၶႃႈပဵၼ်ၵူၼ်းမႃးလႃႈ၊ မၼ်းပဵၼ်ႁိုဝ်။ ဝၢတ်ႈမိူဝ်းလၢတ်ႈၶူင်တႄႉမႃးၼႃႇ။ ဢေႃႈ ဝႃႈတီႈၶုၼ်လီမၢင်သႃႇဢိူၺ်း ၵမ်းၼႆႉ မိူဝ်ႈၶိုၼ်းဢေႃႈ လႃႈသေတေႃႇ ဢၼ်ပိူၼ်ႈ ဢၼ်ပီႈႁဝ်းလၢတ်ႈဝၼ်းၼၼ်ႉ ပေႃးပိူၼ်ႈဢမ်ႇပျေႃႇသွင်ဢႃႈ မိူဝ်ႈႁဝ်းၸွင်ႇပျႃးလထီးၵုင်ႇယႂ်ႇတႄႉ ၼင်ႇလၢတ်ႈႁူၺ်းၽေႃႇ ဢၼ်ပိူၼ်ႈပေႃးလႆႈၸႂ်လီၸႂ်လမ်ၼၼ်ႉ ဢၼ်ပိူၼ်ႈပေႃးလႆႈၸႂ်လမ်ၸႂ်လီ ၵမ်းၼႆႉ တေမိူဝ်းၼႄပၼ် ၶုၼ်ႁွင်ႇမၢင်ၵေး ယႃႇမေးၶီႈၵီႈတႃၶွင်ႇ မိူဝ်းၼႄပေႃႈၽႃႉၶႃႈမႄႈတေႃႇၸွင်ႇၶႃႈယဝ်ႉ။ ႁွပ်ႇႁဝ်းမိူဝ်းလႆႈ ပီႈႁွပ်ႇႁဝ်းမိူဝ်းလႆႈ ႁဝ်းတေႁဵတ်းပဵတ်းမိူဝ်းၵွၼ်ႇၵႂႃႇ။ ႁွပ်ႇမိူဝ်း ထေႃးယေႃႉ ထေႃးယေႃႉ ထေႃးယေႃႉမိူဝ်း။ သီဝႃႈ မၼ်းမေႃႁဵတ်းၵူၼ်းၼႃႇ မၼ်းမေႃႁဵတ်းလၢႆလၢႆၵေႃႈ မၼ်းမေႃလွၵ်ႇၶၢပ်ႈလႃႈ။ ဢေႃႈ ပေႃးၶႃႈဝၢင်းတေလွၵ်ႇၶၢပ်ႈၵွႆၶႃႈ ၵႃႈပေႃးၵေႃႈ ႁႃႉ ပေႃးမႂ်းဝႃႈ မၼ်းတေလွၵ်ႇၵွႆမၼ်းႁိုဝ် ၼႆႉ ဢူႈ ၶဝ်ထွတ်ႇယဝ်ႉ ပႂ်ႉယွင်ႈ။ ပေႃးဝႃႈႁဵတ်းၼႆလႄႈ မၼ်းမေႃလွၵ်ႇၶၢပ်ႈလႄႈၵေႃႈ ၽၼ်းၶိုၼ်ႈလွၵ်ႇၵၼ် ၵမ်းလဵဝ်မႃး မၼ်းမေႃပျွင်းၼႆမႂ်း။ ပေႃးလုၵ်ႈယိင်းဝၢင်းၼႆၵေႃႈ ဢလွင်း ပူတ်းဢဝ်မႆႉၶမ်း ဢဝ်ယိူၼ်ႉၵူၼ်းၼင်ႇ တွၵ်ႇသွၵ်ႈတႄႉ ဢွင်ႇၵမ်းၼႆႉ ႁႂ်ႈၵျႃႉဝႆႉတႄႉလႃႈ။ ၵွႆးၵႃႈၸႂ် မိူဝ်ႈၼၼ်ႉတႄႉ ၵွႆးၵႃႈ မႄႈတေႃႇသူၼႆႉ တၢႆၵႂႃႇၼႆႉ မေႃယႃၶိုၼ်းၼႃႇ မေႃယႃၶိုၼ်းၼႃႇ ဢၢႆပဵတ်း။ ဢေႃႈ တၢႆၵႂႃႇလႆႈလၢႆပီယဝ်ႉတီႈၶႃႈ၊ လႆႈပီပၢႆ 2 ပီ တေလႆႈယူႇ။ ဢေႃႈ 10 ပီမိူင်းၵေႃႈလႆႈ 20 ပီမိူင်းၵေႃႈလႆႈတီႈၶႃႈၼေႃႈ။ ၵႂႃႇယႃၼႃႇ ယႃၽႂ်းၽႂ်းၼႃႇ။ ပေႃးဢမ်ႇယႃဝႃႈၼႆ တေၵႂႃႇၽၼ်းဢဝ်ၶိုၼ်ႈၼိူဝ်ႉၵႂႃႇ ၽၼ်းဢဝ်ၼိူဝ်ႉၶိုၼ်ႈၼႆႉ ဢဝ်ႁဵတ်းၼိူဝ်ႉသူမ်ႈပႆႇမႂ်း။ ဢေႃႈ ပဵၼ်ၶႃႈ ဢလွင်းၵေႃႈ ဢဝ်တင်းၼမ်ႉ ႁဵတ်းၵွၵ်းၶဝ်ႈၵႂႃႇတႄႉၵမ်းၼႆႉ ၶဝ်ႈၼႂ်းလုၵ်ႈၼႃးၶၢၼ်းယဵၼ်ၵႂႃႇယဝ်ႉ။ ယဝ်ႉ ၵႂႃႇႁူၼ်ၶႅတ်ႉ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  ၵႂႃႇထွၵ်ႇသႂ်ႇၼႂ်းၵမ်းမႆႉသီႇၵွၵ်း မႃးၼႆႉ ၼိုင်ႈမႃးယဝ်ႉယဝ်ႉၵွင်ႈၵမ်းမႆႉ။ ပေႃးႁူၼ်ၶႅတ်ႉၶႅတ်ႉၶႅတ်ႉ ဢဝ်ၼမ်ႉလၢႆးၸဝ်ႈၽုၵ်ႇၸဝ်ႈဝႆႉယဝ်ႉ လုၵ်ႉမႃးၼင်ႈယဝ်ႉ။ ပေႃးမႃးထွၵ်ႇသႂ်ႇထႅင်ႈၵမ်းၼိုင်ႈ ၸွၵ်းႁူဝ်ယဝ်ႉ ၵမ်းၼႆႉ ထၢမ်ဝႃႈ မႄႈသၢင်ႇၶုၼ်ႁူဝ်ယဝ်ႉ ႁွင်ႉႁႃလုၵ်ႈယိင်းတၢင်းၵမ်းၼႆႉတႄႉ ၼႆႉတႄႉ ႁွင်ႉႁႃၽူဝ် လုၵ်ႈယိင်းဢိူၺ်း မႄႈ လုၵ်ႈယိင်းဢိူၺ်း မႄႈ လုၵ်ႈယိင်းဢွၼ်ႇၸႂ်ငႄႈဢိူၺ်း မႃးလႄႈၸဝ်ႈ ၸွပ်ႇဝႃႈမီးလုၵ်ႈၶွၼ်ႇတၢမ်ငဝ်ႈႁိုဝ် မႃးလႄႈ မႄႈၼွၼ်းၽၼ်ၶိုၼ်းလုၵ်ႉၸႂ် လုၵ်ႉၶိုၼ်းလုၵ်ႉၸႂ်မႃးလူး။ ဢေႃႈ ၼႆႉၸဝ်ႈသိၵျႃးၼႆႉ မႃးယူႇႁိမ်းၶႃႈၼႆႉ မႃးၸဝ်ႈသိၵျႃး မႃးယႃၶႃႈ ၶဝ်လႆႈပဵၼ်သိၵျႃးၶႃႈၼႆႉ။ သိၵျႃး သိၵျႃးၼႆႉၵေႃႈ ပႆႇၸၢင်ႈလၢတ်ႈၵမ်းလႄႈ လၢတ်ႈၵႂႃႇ လုၵ်ႈယိင်းဢိူၺ်း မႃးလႄႈမႄႈ ႁိူဝ်ႉ ၶႃႈပဵၼ်သိင်မႄႈသူတႄႉလႃႇ မႂ်းဝႃႈဢီႈၼၢင်းဢိူၺ်း။ မိူဝ်းတူၺ်းၶႃႈလႄႈ ၶႄႇၸဝ်ႈယဝ်ႉပေႃႈ ၶဝ်လွင်ႈၶဝ်မိူဝ်းမႆႈ မိူဝ်းႁႃၼႆႉမႃး ဢလူဝ်း မီးၸႂ်တႄႉ မီးၸႂ်တႄႉ ၵျႃႉတႄႉ ၵျႃႉတႄႉ ၼႆၵမ်းမႆႈသီႇဢိူၺ်း ဢၼ်ႁႃသူးတွင်းၼႆႉ တဵမ်ထူၼ်ႈယဝ်ႉ ဢၼ်ႁႃသူးတွင်းၼႆႉ တဵမ်ထူၼ်ႈယဝ်ႉ ဢၼ်ၼၼ်ႉဝႃႈ ၶဝ်သၢမ်ၵေႃႉၼႆႉ သီႇၵေႃႉ တင်းဢမၢတ်ႈၽႂ်တၢႆ ၶဝ်လႆႈလုၵ်ႉလၢတ်ႈ ၶဝ်လႆႈလၢတ်ႈၵႂၢမ်း ပေႃးၼႆၸိုင် ဢဝ်ၽႂ်ႁႂ်ႈလုၵ်ႈၶူၺ်ၵေႃႈ ၶဝ်လႆႈႁူႉဝႃႈၼၼ် ၺႃးယဝ်ႉ ၺႃးယဝ်ႉ။ ၵေႃႉလႂ်ၶႃႈလႃႇ မႃးယႃႇၶႃႈၼႆႉ ၸဝ်ႈပီႈၶုၼ်ႁေႃၶမ်း ဢၼ်ၸိူဝ်းၵႃႈၼႆႉ ဢေႃႈ ၵေႃႉၼႆႉတႄႉ ၶႃႈဢမ်ႇပၼ်ႁဵတ်းလုၵ်ႈၶူၺ် ၶႃႈဢမ်ႇပၼ်ႁဵတ်းလုၵ်ႈၶူၺ် မႄႈၵေႃႈ ႁႅင်းလႄႈ ဢမ်ႇပၼ်ႁဵတ်း ဢမ်ႇပၼ်ႁဵတ်းမႄႈ မႄႈဢမ်ႇပၼ်ႁဵတ်း မႄႈတေႁဵတ်းပေႃႈပိုင်ႈမႄႈ တေႁဵတ်းပေႃႈပိုင်ႈမႄႈ။ ဢမ်ႇပၼ်ႁဵတ်းတႄႉတႄႉ တူၺ်းလီလီလႄႈ တူၺ်းလီလီလႄႈ ၼၢင်း တူၺ်းလီလႄႈ ပီႈဝႃႈ။ သူတူၺ်းၼႃႈလုၵ်ႈယိင်းႁႃး လူးတွင်မိူၼ်သၢဝ်ႁိုဝ်ၼၼ်ႉ၊ ၼႃႈႁၢင်ႈပိူၼ်ႈ မိူၼ်ၵူၼ်းၼၢဝ်ၸီႉၼၢဝ်ၸေႃႉ၊ ၼႃႈႁၢင်ႈၼင်ႈၵွင်ႈယူႇၵွင်ႈႁိုဝ်ၼၼ်ႉ၊ ႁၢပ်ႇမီးသွင်ၵေႃႉဝႆႉႁိုဝ်ၼၼ်ႉ၊ သူဝႃႈပၼ်ႁဵတ်းလုၵ်ႈၶူၺ် ပႆလုၵ်ႈၶူၺ်။ မၼ်းပဵၼ်ႁိုဝ်လႄႈ ပဵၼ်ၼၼ်လႃႇ သူၼၼ်ႉ။ ၼွၼ်းလူၺ်ႈၵၼ်ဢိူဝ်ႈ။ မဵဝ်းၸွမ်းႁူႉၸွမ်းႁၼ်လႄႈ မိူဝ်ႈၸႃႉမၼ်းပဵၼ်ပဵတ်းမႃးလူးၼႆႉ 7 လိူၼ်ပၢႆ 7 ဝၼ်းႁွင်ႈ ၽိူဝ်ႇသတၢင်းပၼ်းမႃးပဵၼ်ၸိူင်ႉၼႆၼႃႇ ၸင်ႇဝႃႈႁိုဝ်လႃႇ ဢၼ်သူဝႃႈပေႃႈပိုင်ႈၼႆၵေႃႈ ႁွင်ႉပႃးဢိူဝ်ႈ ဝႃႈလုၵ်ႈၶူၺ်ၵေႃႈ ႁွင်ႉပႃးဢိူဝ်ႈ လူဝ်ႇႁွင်ႉႁႂ်ႈပဵၼ်ၶေႃႈလဵဝ်ၵၼ်ဢိူဝ်ႈ။ ပေႃးၼၼ်ၼႆၵေႃႈ လူဝ်ႇဝႃႈပိုင်ႈၶူၺ် ပိုင်ႈၶူၺ် ပိုင်ႈၶူၺ် သင်ဝႃႈပိုင်ႈၶူၺ်ဝႃႈ ၵမ်းၼႆႉတႄႉ ပိုင်ႈပဵၼ်ပေႃႈပိုင်ႈ ၶူၺ်ပဵၼ်လုၵ်ႈၶူၺ်။ ယဝ်ႉ ၵမ်းၼႆႉ ဢွၼ်ၼႃႈၵၼ် ၸွမ်းၸွမ်းသိူဝ်း သိူဝ်းလႄႈ ၸိူဝ်းၽႂ်ၸုမ်းမၼ်း ယၢမ်းမၼ်းဢွၼ် ဢွၼ်ၵၼ်ႁဵတ်းသေ ပွႆးလူင် 7 ဝၼ်း 7 ၶိုၼ်းယဝ်ႉ။ ၶွၼ်ႇၵိုၼ်းၼမ်ၼႃႇလႄႈ ၸမ်ပႃႇဝဵင်းလႃး ယဝ်ႉ ဢဝ်ၸဝ်ႈမၢင်သႃႇ ဢူႈပိူင်ယဝ်ႉ။ ၵမ်းၼႆႉ မိူင်းၸဝ်ႈၸမ်ပႃႇၼႃႇၵေႃႈ ထီးၽိဝ်ၵၼ် ၵႃႈၼႃႈလူင်ၸွင်မိူင်းဢိူင်ႇ ပၼ်ၸဝ်ႈမၢင်သႃႇ ပႃးလူင်းၼင်ႇၸိုင်ႈမိူင်း ဢူႈသတၢင်ႇ မိူၼ်ယိူင်းလိူၼ်ပိူင် သတၢင်ႇၵႃႈၶဝ်သီႇမိူင်းၵေႃႈ ၽိတ်ႈၶဝ် ၶဝ်ႈမႃးပွႆးသွင်မင်ႇၵလႃႇ သဵင်ႈသဵင်ႈ လိုမ်းၶိုင်ဝဵင်းလႃးယဝ်ႉ။ ၽူႈလႂ်ၵေႃႈ လဵဝ်ယွႆႈ လီဢၢမ်း ယၢမ်းမႃးၶုၼ်ဢလွင်း မေႃယႃၼေႃႇ မီးၽႅဝ်တူၼ်ႈၸုမ်းမၼ်းယဝ်ႉ။ ၽူႈလႂ်ၵေႃႈ ပဵၼ်ဢၼ်ယိၼ်းၵူဝ်ၶုၼ်ဢလွင်း ယၢမ်းမႃးၽွင်းၵေႃႈ ၼင်ႇမိူင်းလႃးၸမ်ပႃႇ ယိၼ်းၼပ်ႉပျေႃႇယိၼ်းမွၼ်း ဢလွင်းဢၸဝ်ႈ လႆႈယူႇဢသၢင်ႇ ၸေးၵၢင်ႇၶျၢမ်းသႃႇ မႃးလႆႈၼႃႈ သဝတ်ႉတီႇ ၸဝ်ႈဢွၼ်တႅမ်ႇသဵတ်ႈၸႃႇ ပဵၼ်ၸဝ်ႈပႃႈၼၢင်းၼိူဝ်မိူင်း ဢူႈသတၢင်ႇ ထၢၼ်ႈၸေးၵူႈလႆႈတိူင်းယဝ်ႉ။ ဝႆႉလွင်ႈပျေႃႇလွင်ႈမွၼ်း ထူၼ်ႈၼႃႈပူၼ်ႉသီၶျၢမ်းၸႃႇၵႃႈယဵၼ် ဢၼ်လႂ်သေၵေႃႈ ပဵၼ်လႆႈပၼ်ၼင်ႇၸွမ်းသူး ၵွင်းမူးၸုင်ႁႃ သဵတ်ႈၸႃႇဢူႈလၢင်း တၢင်းၼၢင်းတၢင်းၶုၼ် ဢမုၼ်မုင်ႈမိူင်း ႁုင်ႁိူင်းၵၢမ်ႇတႃႇ ၵုင်ႇႁိူင်းၸၢမ်ႇ ၵႃႈယဵၼ်ပျေႃႇမွၼ်း မၼ်းၵႅၼ်ႇၵွႆထူၼ်ႈၼႆၼႃႇ။ ၸွႆႈၵၼ်ၼႆ ဝၢင်းယိူတ်ႈ ၵိုတ်းသေတွႆႇတၢၼ်း ၶၢၼ်းသႅင်မၢင်လွင်ႈပွင်ပႃး ပဵၼ်တၢင်းမၢင်တြႃး ၸိၵ်းၸွမ် ဢဝ်တၢင်း ၶႆႈႁွမ်လီယၢင်း ငႃႈပႅင်းတူ သႅဝ်မူ သႅဝ်မႂ် ဝၼ်းၼႂ် မႅင်းသီ ဢသဝတ်ႉတီႇ မွၼ်းၼၢင်း ၵၢင်းၶၢဝ် ပဵၼ်သၢဝ် သီယဝ်ႉ ၶိုၼ်းလႆႈပဵၼ်ဢိူၼ်း ဝၼ်းၸၼ်ႁၵ်ႉ ပဵၼ်မွၼ်းၸၼ်ၼေႃႈ ဢလွင်းမွၼ်း ဢလွင်း လႆႈပွင်သွႆႈ ပၼ်ၵၢၼ်ႁဵဝ်ႈမေႃ မွၼ်းၼၢင်းလႆႈမီးၽူဝ် မူၼ်ႈလူၼ်ႉႁူဝ်သိူဝ်း မွၼ်းၸၢမ်ပျေႃႇ ႁေႃသေႃး ႁေႃလီသႃႇ တွႆႇတၢၼ်းၶၢၼ်းဢေႇ ၶၢၼ်းဢေႇ လႆႈပွင်ၸဝ်ႈမွၼ်းၸွမ် ယွတ်ႈၶႆႈႁွမ်ႁဵဝ်ႈ ပတုင်မႃး သဝတ်ႉတီႇၵၼ်ယႃႈ။ ၸွင်ႇဝႃႈ ၵမ်းၼႆႉ ၸတုတ်ႉတ တၢၼ်းတွႆႇတၢၼ်းၶၢၼ်းၼႆႉ ဝႆႉလူးၵွၼ်ႇ သေႃးၼႃႇၽႃႉ ပႆႇဝႃႈၵႃႈထႅင်ႈ ၵွပ်ႈပိူဝ်ႈၶေႃးႁႅင်းၼႃႇၼႅၼ်ႈ ႁေႃးၵႂႃႇထမ်ႇမတေႇသၼႃႇၸႅၼ်ႇ ဝႆႉပဵၼ်ပုၵ်ႉ တေၼင်ႇဝႃႈလႆႈထႃႈ ၶႃႈတႃႇလွင်းၸဝ်ႈၸၢမ်ၼင်ႇမိူင်းယွတ်ႈၸမ်ပႃႇ ၶႃႈတႃႇဢလွင်းလႆႈတင်းၸႂ်ႁူၼ်ၸႅၼ်ႇၵၼ် ၸႂ်ႁူၼ်ၸႅၼ်ႇၵၼ်ယႃႈ ၶႃႈတႃႇဢလွင်းၸဝ်ႈၶျၢမ်းသႂႃႇ လီဝႆႉပဵၼ်တၢၼ်း ၶႃႈၼိုင်ႈပုင်ႇတၢၼ်း ၽႂ်ၵေႃႈသႃႇထု သႃႇထုမွၼ်း ပဵၼ်ၵၢင်လူၺ်ႈတႃႇ မုၼ်ႁွႆႈမုၼ်ႁွႆႈ။ ၼႆလႄႈ လၢႆးသမ်ႉ ပိၼ်ႇၸမ ပတိသီႇတႃႇ တွႆႇတၢၼ်းၶၢၼ်းငႃး ပျႃးယၢင်ႇၽင်ႇ မႄးတႄးၸပ်းၵပ်းမႃး တြႃးႁေႃးသွၼ် ဢွၼ်လီၵွႆးၵွႆး ၵမ်းၼႆႉ သမ်ႉမႄးတင်ႈပၢင်ပွႆး ပုၵ်ႈၼိုင်ႈမႂ်ႇမႂ်ႇ ၸွင်ႇထွမ်ႇၵွၼ်ႇလွၼ်ႉၵွၼ်ႇထဝ်ႈ ၸဝ်ႈၶႃႈပႃးပီႈတင်းသဵင်ႈ တႄႉၼႃႇလႃႈတႄႉ ၽႂ်ၽႂ်ၵေႃႈ ၸူဝ်းၸႃး ပၢၵ်ႇပႂ်ႉယိၼ်းတြႃး ၽႂ်ၵေႃႈၽႅဝ်မႃး ၵမ်းၼႆႉ မႅၼ်ႈၽၢတ်ႇ မႅၼ်ႈပၢတ်ႇ မိူဝ်ႈၶၢၼ်ငႃး ပျႃး ပေႃးမၢတ်ႈပေႃးတွင်း ၼၢင်းဢၼ်ပဵၼ်ၸဝ်ႈမႃႇပရိသေႇတႃႉ ၶၢၼ်ႁႃႈ ပိူဝ်ႈၵႃႈပၼႃႇၼမ်ၼႃႇ တၵႃႇတင်းသဵင်ႈဢိူၺ်း ပႂ်ႉထွမ်ႇထႅင်ႈဢေႇ ၽႂ်လဵၵ်ႉယႂ်ႇ ၽႂ်ၵေႃႈတွင်းမႃးၵဵပ်းဢဝ် ထမ်ႇမတေႇသၼႃႇ တေႃႇၸဝ်ႈၽေႃႇပဵဝ်မၼ်း ပေဝႆႉသၢင်ႈမၢတ်ႈမၼ်းမႃးႁဝ်း တီႈဢဝ်ၵေႃႈလီဢဝ် တြႃး တြႃးၼႆႉ ယိၼ်းဢဝ်လီလီတႃႉ မႄႈသီႇႁူသွင်တၢင်း လႄႈ လိၵ်ႈၼၢင်းတင်းလၢႆ ၽႂ်ၵေႃႈၶဝ်ပဵၼ်သၢႆသႅင်ၶိူဝ်းထမ်းလႄႈ ပၵ်းပႂ်ႉ ၽႂ်ၵေႃႈၸေႃးလမ်းၵၢင်ၸႂ်လႄႈ ပေႃးသႂ်ႇသၢင်ႈဝၢင်း တၢင်းၼၢင်းတၢင်းၶုၼ် ၵိူတ်ႇၼႂ်းၵုၼ်ၸမ်ႉ ပူႇမုၼ်ၽူႈၵွႆမၢၼ်ႇ ပၢၼ်ႁဝ်းယၢမ်းလဵဝ် ထိုင်ၽႅဝ်ႁွတ်ႈမႃး သႃႇသၼႃႇၽြႃးၵႅၼ်ႇပိူင် သလႄႈ ၽႂ်ၵေႃႈ ပထွမ်ႇတွင်း သႃႇသၼႃႇၽြႃး သႃႇသၼႃႇၽြႃး မီးမႃးၵႅၼ်ႇတၢၼ်ႇ ၵဵပ်းဢဝ်လႄႈ ၽႂ်ၵေႃႈ ပထွမ်ႇတွင်းမႃး တွင်းဝႃႈ တႃႁေႃးလႄႈ တႃလၢတ်ႈတၢင်းၶႆႈ ၼႂ်းၼုမ်ႇလေႃးထဝ်ႈ ၸဝ်ႈၶႃႈ ပေႃးလႆႈၵဵပ်းလႆႈၼၼ်ႉယဝ်ႉ။ သွင်ဢႃႇယိင်းလႄႈ တွင်းတႃႉ ယၢမ်းၽွင်းႁေႃးသွၼ် ဢွၼ်ဢလီႇတၢင်းၸိူဝ်း ၽႂ်ၵေႃႈ ၶဝ်ပဵၼ်ၶိူဝ်းၶမ်းလၢၼ်ႇသၢင်ႇၼေႃႈ ပဵၼ်ပၢင်ၵွႆတြႃး သူၵဝ်ႁဝ်းမႃးတွင်းဢဝ် ၵၢမ်ႇၼၵ်းမႃး မီးမဝ်ၵႅပ်ႈမႃးထွမ်ႇၵႂႃႇဝႃႈ ၶႂ်ႈၵိၼ်ၼမ်ၵွၼ်ႇၵေႇ ၶႂ်ႈၵိၼ်ၵေႇၵွၼ်ႇၼမ် ဢၼ်ဝႃႈၼႆႉ ၶဝ်ပဵၼ် ၸိုင်ပဵၼ်ၸမႃႇပရိသေႇတႃႇ ထမ်ႇမႃႇၼုၵ်ႉၵႁ လႅင်ၵႃႇ ၸိုင်သမ်ႉႁေႃးမႃး တြႃးၸဝ်ႈၼႄလၢတ်ႈၶုၼ်ၼၢင်း တြႃးသမ်ႉၼႄလၢတ်ႈၸိူဝ်းၸႃႉၶုၼ်ၼၢင်း ၵဵပ်းမႃးတွင်းၽင်း ႁူမၢတ်ႈၵဵပ်းဝႆႉသွင်တွင်း ၸွႆႈထွမ်ႇၸႅင်ႈၸႅင်ႈလႄႈ ၵမ်းၼႆႉ ပဵၼ်ၸမႃႇပရိသေႇတႃႇ ဢွၵ်ႇထႅင်ႈၼမ်ၼႃႇ တွႆႇတႃႇယဝ်ႉ။ ၼႆႉ ပၢၼ်ယိင်းဢၸႂ် ၶၢၼ်ဢွၼ်ႇသွၼ်ၵွၼ်ႇ ၶၢၼ်ၼႃႈလိုၼ်းၵႅၼ်ႇ မီးမႃးၵေႃႈ သွၼ်ထႅင်ႈလူးၵွၼ်ႇ။ မႃးယိၼ်းတြႃးႁႃႉ မႃးထွမ်ႇတြႃးႁိုဝ် ၵၢင်ၸႂ်ၽႂ်မႃးလွင်ႈၵျေႃးၵျႃႇသွင်သၢမ်ၼႆႉ ပေႃးမႃးယိၼ်းၵေႃႈလီ ပေႃးမႃးထွမ်ႇၶႅၼ်းမျၢတ်ႈ ႁႃတီႈလၢတ်ႈဢၢမ်ႇသဵင်တႄႉ ၼင်ႇၶႆႈမၵ်း ၼင်ႇလႆႈမၵ်းမၢမ်ႇ ပဵၼ်ဢၵျူဝ်းၵူႈၼႂ်ၸဝ်ႈၶိုၼ်းဝၼ်း ၼင်ႇၵႃႈၼုမ်ႇထဝ်ႈ ပၵ်းပႂ်ႉႁဝ်းယူႇလူၺ်ႈၼႂ်းသင်ႇၶႃႇရမဝ်ႇၵၢတ်ႈၼေႃႈ ၼင်ႇႁိုဝ်တေမျၢတ်ႈလႆႈလူႇလႆႈထွမ်ႇတြႃးယဝ်ႉ ပၵ်းပႂ်ႉပၢၼ်ႁဝ်းယင်းလီၼႆ ၽီပၼ်ၽၼ်ႁူဝ်ၶိင်းဢဝ် မႃးသဝ်းၵိူတ်ႇထူပ်းၺႃး သႃႇသၼႃႇၶမ်းၸဝ်ႈ ပဵၼ်ၸဝ်ႈၼႆယဝ်ႉ။ ဝႃႈတေယိင်းၸၢႆးပဵၼ်ၽုင်ၼေႃႈ ဝႃႈတေၵဵင်ႇတုင်တၼ်းၼႃႇသဝ်း တၵႃႇႁဝ်းၶဝ် ဢဝ်တိမ်ၶိုၼ်ႈၶၢင်ႈယၢင်းတႆး ထႆးယူၼ်းၵူၼ်းလၢဝ် ၸၢဝ်းလႅမ်သႅမ်ၶိုၼ်ႈမူႇသိူဝ်ႇ ၸိူဝ်းၽႂ်ၸုမ်းမၼ်း ဝၼ်းၼႆႉဝၼ်းလီ ပီၼႆႉပီၵွင် ၼႂ်းၵျွင်းမိူင်းၼႆႉ ယိင်းၸၢႆးၵေႃႈမႃးတွင်းၸႃႉပထွမ်ႇၼႆႉ တြႃးၼႆႉ သင်ႇသွၼ်သုင်းမႃးၵေႃႈ ဝႃႈတႃႇတိမ်တႆးတိမ်ထႆးယူၼ်း လိုဝ်ႈလမ်းသမ်းသႅမ် တင်းသဵင်ႈ ပႂ်ႉထွမ်ႇထႅင်ႈယႃႇယွၼ်ႇ ၽႂ်ၽႂ်ၵေႃႈ ပေႃးမၢတ်ႈပတွင်း ၽွင်းမိူဝ်ႈလဵဝ်ၼႆႉ ၽႂ်ၵေႃႈတွင်းၸီႉ ၵမ်းၼႆႉ ၶိုၼ်းၶႆႈၶၢၼ် ဢလွင်းမႄႈလႃႇၽႄႈ ၵွပ်ႈပိူဝ်ႈၶႆႈၵႂႃႇ ၶႆႈၵႂႃႇ ၸၼ်လႄႈၸၼ်ၼိုင်ႈ ၶၼ်လႄႈၶၼ်ၼိုင်ႈ ၼမ်ၼႃႇမီးပႃးတၢင်းလင် ပေႃးဢမ်ႇထွမ်ႇၵတ်းၵတ်း ပေႃးဢမ်ႇထွမ်ႇၸၢင်ႇၸၢင်ႇ ယိင်းဢွၼ်ႇလႄႈၸၢႆးဢွၼ်ႇ ၸႂ်ဢမ်ႇပၢင်ႇယူႇသမ်ႉယိၼ်းၵၢင် ၵမ်းၼႆႉ ၶိုၼ်းၶႆႈၶၢၼ်ထႅင်ႈတၢင်းလင် ၼႆလႄႈ ယၢမ်းၼၼ်ႉ ၼၢင်းၸႅမ်လႅမ် ၽၵ်းၵႃႈပႅမ်လီလီ ႁဵတ်းၶီႈႁင်းသွင်ၸၢႆး ႁဵတ်းၶီႈႁင်းၶုၼ်သွင်ၸၢႆး ယၢမ်းဢၼ်သၢႆၼၢႆးလူင်ၵူႈ မီးလွင်ႈတၢင်းဢဵတ်းလူလႃးလႃး မၼ်းပေႃးပွၵ်ႈသေၶိုၼ်းမႃး ယူႇသဝ်းထၢင်ႇပႃႇထိူၼ်ႇဢိတ်းၼိုင်ႈ မႃးၵၢၼ်းၶိုၼ်ႈၼွၼ်းတီႈၼိူဝ်မႆႉမီးၼင်ႇၼႆယဝ်ႉ။ ယဝ်ႉ ၵမ်းၼႆႉ တၵႃႇၼုမ်ႇထဝ်ႈၸဝ်ႈၶႃႈၶဝ်ၼေႃႈ ပႂ်ႉထွမ်ႇထႅင်ႈၶၢၼ်ႁႃႉ ပႂ်ႉထွမ်ႇထႅင်ႈၶၢၼ်ႁႃႉ။ ၵူၼ်းႁဝ်းၼႆႉ ဝႃႈႁင်းၵၼ် ဢၼ်ဝႃႈၼၼ်ႉတႄႉ ယႃႇပေဝႃႈ မၼ်းပဵၼ်ၸၢင်ႈသမ်ႇမုၵ်ႉပိူၼ်ႈဢေႈ၊ ယႃႇဝႃႈသေၵမ်း၊ ပေႃးမၼ်းႁဵတ်းၵေႃႈ ပိူၼ်ႈၸၢင်ႈသမ်ႇမုၵ်ႉ၊ ပေႃးမၼ်းပေႃႉလုၵ်ႈမၼ်းၵေႃႈ တြႃးၸဝ်ႈၽြႃးပဵၼ်ၸဝ်ႈႁေႃးဝႆႉ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ ပေႃးႁဝ်းမိူၵ်ႈၵေႃႈ ပိူၼ်ႈလၢတ်ႈၸွမ်းႁဝ်းမိူၵ်ႈၼႃႇ၊ ပေႃးႁဝ်းလီၵေႃႈ ပိူၼ်ႈလၢတ်ႈၸွမ်းႁဝ်းလီ။ ၶၢဝ်ႇငၢဝ်းလီၼႆႉ ၽီမျၢတ်ႈဢဝ်ၵႂႃႇ၊ ၶၢဝ်ႇငၢဝ်းၶီၼႆႉ ၽီမိူၵ်ႈဢဝ်ၵႂႃႇ။ တၵႃႇႁဝ်းၶဝ် တေႃးသတႄႉ မီးယူႇၵူႈၵေႃႉၼေႃႈ၊ ၵွႆးၵႃႈ ပေႃးႁဝ်းမေႃၸဵၼ်းၸၢႆး မၼ်းယင်းၶျေႃႉၵႂႃႇလွႆးလွႆးယူႇ။ လေႃးၽၵေႃႈ မီးယူႇၵူႈၵေႃႉၼေႃႈ။ ပေႃးမေႃၸဵၼ်းၸႃး လေႃးၽၵုသူဝ်ႇၵေႃႈ ၸၢင်ႈမီးယူႇ။ လေႃးၽဢမ်ႇပဵၼ်ၵုသူဝ်ႇၼႆႉ လေႃးၽဢီႈသင် ပေႃးဝႃႈၼႆၸိုင် လေႃးၽဢမၼၵတမ်ႇဝႃႈ၊ လေႃးၽဢမၼၵတမ်ႇဝႃႈ။ လေႃးၽမၼၵတမ်ႇၼႆႉတႄႉ ပဵၼ်လီယူႇၼႃႇ၊ လေႃးၽဢမၼၵတမ်ႇၼႆႉ ဢမ်ႇလီယဝ်ႉ၊ ဢမ်ႇလီယဝ်ႉ တၵႃႇၶဝ်ဢိူၺ်း။ လေႃးၽမၼၵတမ်ႇၼႆႉတႄႉ ၵႃႉဢဝ်ၸၢင်ႇၸၢင်ႈတူဝ်ႈ ၵျူဝ်းဢဝ်ၸၢင်ႇၸၢင်ႈလႆႈ ၼႆႉၸိုင် ပဵၼ်လေႃးၽမၼၵတမ်ႇ ၵွႆးၸၢင်ႈမျၢတ်ႈယူႇ၊ လူႇၵေႃႈမျၢတ်ႈ တၢၼ်းၵေႃႈမျၢတ်ႈယူႇ။ လေႃးၽဢမၼၵတမ်ႇ ၶႂ်ႈလႆႈၶူဝ်းၶွင်ပိူၼ်ႈလႄႈ ဢဝ်ၸဝ်ႈပိူၼ်ႈတၢႆ လႅၵ်ႈဢဝ်ၶွင်လၢႆပိူၼ်ႈ ၸိူဝ်းၼႆႉတႄႉ ၶႂ်ႈဢဝ်ၶွင်ပိူၼ်ႈမႃးထႅင်ႈၶွင်ႁဝ်း ပေႃးပႃးဢႃႈ မၼ်းတိုၼ်းပေႃးလီလႄႈ ၸွင်ႇမႃးၶႆႈၶိုၼ်းထႅင်ႈၵႂႃႇ ၶၼ်တင်းငဝ်ႈၵွၼ်ႇ။ ၶၼ်တင်းငဝ်ႈၼႆႉ ၵွပ်ႈပိူဝ်ႈမၼ်းမီးၼမ်လႄႈ ၵူဝ်မၼ်းလႆႈၶမ်ႁူဝ်ယိင်းၸၢႆးႁဝ်းၶဝ် ၸင်ႇလႆႈၶိုၼ်းမႃးၶႆႈၼၢင်းၸႅမ်လႅမ် ၽႂ်ဢဝ်ပႅမ်ႉလၵ်ႉတၢင်းၽႃႉဢၼ်သႂ်ႇယဝ်ႉသေၶႃႈ။ ပေႃးသေလွင်းတေႃႇၸဝ်ႈသမ်ႇၽႃႇၸွမ်ၸၢႆး ဝၢႆးယၢတ်ႇယဝ်ႉ ဝၢႆးၸၢတ်ႈပၢၼ်ၵူၼ်းသေယဝ်ႉ မၼ်းၵေႃႈလႅၼ်ႈထလွၵ်ႈထယွင်ႈႁေလႄႈ လႅၼ်ႈလူင်းၶိုၼ်းမႃးယဝ်ႉ လႅၼ်ႈၶိုၼ်းမႃးယဝ်ႉ ၵမ်းၼႆႉ ၵွႆးၵႃႈ လိုၵ်ႉၵေႃႈလိုၵ်ႉမႃးၼႃႇလႄႈ မၼ်းၸင်ႇၵၢၼ်ႉၶိုၼ်ႈၼွၼ်းၼိူဝ်မႆႉဝႃႈ။ မႃးၵၢၼ်ႉၶိုၼ်ႈၼွၼ်းၼိူဝ်မႆႉ ၵမ်းၼႆႉ မၼ်းႁၢမ်ႈလပ်းၵႂႃႇလႄႈ။ ၽိူဝ်ႇမၼ်းလပ်းၵႂႃႇ ၵမ်းၼႆႉ မႆႉဢၼ်မၼ်းၼဝ်ႈဝႆႉ သမ်ႉၵၢၼ်ႉ ၵွင်ႈၵၢၼ်ႉ သမ်ႉၵလၢတ်ႇတူၵ်းမႃး သမ်ႉဢဝ်ၶႃမႃးပၢၼ်ႇ သင်ငၢမ်းဝႆႉ ၵႃႈတႂ်ႈၼႆႉထႅင်ႈဢႃႈမႆႉ သမ်ႉဢဝ်ၶႃမၼ်းၼၼ်ႉ ပဵၼ်ၵွမ်ႈႁူႉ လႄႈ ဢဝ်ၶႃမၼ်းမႃးပၢၼ်ႇ ၶတ်းမႆႉဝႆႉလႄႈ သမ်ႉယၢတ်ႇလူင်းမႃး ၽတ်ႉႁႂ်ႈလိၼ်ဝႃႈ ၵမ်းၼႆႉ ၸွင်ႇႁွင်ႉဝႃႈ မႆႉဢီႈသင်ဢေႃႈ မႆႉမၼ်းၼၼ်ႉၼႆႉ မႆႉၶႃပၢၼ်ႇ မႆႉၶႃပၢၼ်ႇ ဢဝ်ၶႃမႃးပၢၼ်ႇၵၼ် ဢဝ်ၶႃႁၵ်းပႅတ်ႈဝႃႈ ၵမ်းၼႆႉ ဢဝ်ၶႃႁၵ်းပႅတ်ႈဢႃႈ။ ၵႃႈၽွင်းယၢမ်းလဵဝ် မႃးႁွင်ႉဝႃႈ မႆႉၶႃပၢၼ်ႇ မႆႉၶႃပၢၼ်ႇ သမ်ႉမႃးၼႆဝႃႈ။ ဢွၼ်တၢင်းႁၼ်ၼၼ်ႉ ပိူၼ်ႈႁွင်ႉ မႆႉၶႃပၢၼ်ႇဝႃႈ၊ ဢၼ်ၼႆႉ မႃးဢဝ်ၶႃမႃးပၢၼ်ႇ ဢဝ်ၶႃႁၵ်းပႅတ်ႈဝႃႈ ၵမ်းၼႆႉၼႃႇ။ ဢဝ်ၶႃႁၵ်းၵေႃႈယဝ်ႉ ဢဝ်ၶႃႁၵ်းၵေႃႈယဝ်ႉ မၼ်းသမ်ႉလူင်းမႃးၽတ်ႉႁႂ်ႈလိၼ် ၵမ်းၼႆႉၸႃႉ။ သမ်ႉဢဝ်ဢဵၼ်ၵုမ်ၸုတ်ႈဝႃႈ။ လူႇႁူဝ်ၶဝ်ၵေႃႈ သမ်ႉလုတ်ႈဝႃႈ၊ လူႇပိၵ်ႇၵႆႇၵေႃႈ သမ်ႉၶတ်းဝႃႈ၊ လူႇၼွၵ်ႈသွၵ်ႇၵေႃႈ သမ်ႉဢွၵ်ႇလေႃႉဝႃႈ။ မၼ်းၵေႃႉလဵဝ်ၵွႆး လူႇဢဵၼ် ဢူႈလၢတ်ႈလိၼ်ၵူႈတီႈ ၵမ်းၼႆႉ ၵၢၼ်ဢဝ်ယဝ်ႉ ၵၢၼ်မႃးယဝ်ႉ ၵၢၼ်မႃးယဝ်ႉ ဢမ်ႇလုၵ်ႉလႆႈ ဢမ်ႇလုၵ်ႉလႆႈ ၵၢၼ်မႃးထွတ်ႈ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  ၵၢၼ်မႃးထွတ်ႈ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  မႃးၵၢၼ်လူင်ၶဝ်ႈဝၢၼ်ႈမႃးၸီႉပိူၼ်ႈ။ မိူဝ်ႈမၼ်းၵႂႃႇသူင်ႇလုၵ်ႈမၼ်းတႄႉ ဝၼ်းၼိုင်ႈၵွႆးလႄႈ ပေႃးပိူၼ်ႈတၢႆ။ ၽိူဝ်ႇမၼ်းၵၢၼ်မႃးဝၼ်းလၢႆလၢႆၼႆႉ ပွင်ႇၵႂႃႇမီးပဵၼ် 7 ဝၼ်းယဝ်ႉဢႃႈ ၵမ်းၼႆႉ ၵၢၼ်လူင်မႃး ၵွပ်ႈပိူဝ်ႈဝႃႈ ဢဵၼ်မၼ်းၼႆႉ လုတ်ႈၵႂႃႇၵူႈတၵ်ႉၵူႈတီႈယဝ်ႉဢႃႈ။ ၶႃမၼ်းၵေႃႈႁၵ်း ၵုမ်ႇမၼ်းၵေႃႈလုတ်ႈ ဢဵၼ်မၼ်းၵေႃႈၸုတ်ႈ ၶႅၼ်မၼ်းၵေႃႈဢွၵ်ႇလေႃႉ မၼ်းၵေႃႈလဵဝ်ၵွႆး ႁူဝ်တေႃႇတိၼ် တီႈလဵဝ်လဵဝ်ၵိၼ် သမ်ႉပေႃးဢမ်ႇမီးလႄႈ လႅဝ်လဵဝ်ၵႂႃႇမူတ်း။ ၵွပ်ႈပိူဝ်ႈၶႃမၼ်းမႃးပၢၼ်ႇ ၶႃၶတ်းမႆႉႁေလႄႈ ယႃႇတူၵ်းၽတ်ႉႁႂ်ႈလိၼ်ၼႆ ၵမ်းၼႆႉ မၼ်းၸၢႆးၵၢၼ်လူင်မႃး ဝႃႈၽႅဝ်ၼႂ်းဝၢၼ်ႈၶဝ်ၼႆႉ ၵမ်းၼႆႉ မၼ်းၸင်ႇႁွင်ႉဝၵ်ႇပိူၼ်ႈဝႃႈ ၸၢႆးဢိူၺ်းၶႃႈ ၸၢႆးဢိူၺ်းၶႃႈ မိူဝ်းဝၵ်ႇၼၢင်းလႅမ်ၸႅမ်မႃးၶႃႈလူး တႃႇဢူႈႁဝ်းမႄႈႁဝ်းၶႃႈဢိူဝ်ႈ။ ဢႃးၵေႃး သူၸဝ်ႈမိူဝ်းၽုၺ်ႇၽၵ်းတူႁူးသေႃးႁိူၼ်းပၼ်ၶႃႈဢိတ်းလူး ဝႃႈၼႆ။ ပီႈၼွင်ႉၼႂ်းဝၢၼ်ႈၼၼ်ႉၵေႃႈ ဢိူဝ်ႈ ဢိူဝ်ႈ ၼႆ ပိူၼ်ႈလႆႈဢဝ်သေႃးမိူဝ်းၽုၺ်ႇပၼ် မၼ်းၵေႃႈၵၢၼ်ၶိုၼ်ႈႁိူၼ်းမိူဝ်းၸီႉပိူၼ်ႈ။ တႃႇတေဢဝ်ၵူႈၸွႆႈၵႂႃႇယုၵ်ႉႁူဝ်ယုၵ်ႉတိၼ် မၼ်းတိုၼ်းၸၢင်ႈယုၵ်ႉ ၵႂႃႇယိပ်းယိၼ်းၵႂႃႇၵွင်ၸိုၼ်းၸဵပ်းၼႃႇ။ မၼ်းတေလႆႈၸၢင်ႈၵၢၼ်ၵႂႃႇ ၵွႆးၵႂႃႇမိူဝ်းၼွၼ်းယူႇၵႂႃႇ ပိူၼ်ႈၵေႃႈမိူဝ်းဝၵ်ႇတႄႉၵမ်းၼႆႉ။ ဢိူၺ်း ၶိင်းသၼ်ႇတုၵ်ႉ ဝႃႈၼႆ။ ဢေႃႈ လုၵ်ႈယိင်းမၼ်းၶိုၼ်းမႃးလူး ဢၼ်ၵႂႃႇသူင်ႇလုၵ်ႈၸၢႆး ဢၼ်ၵႂႃႇသူင်ႇလၢၼ်ၸၢႆးသူၼၼ်ႉ ၵွႆးယူႇ မၼ်းပဵၼ်သင်ၵေႃႈဢမ်ႇႁူႉ။ ဢဵၼ်မၼ်းလုၵ်ႉၵႂႃႇၵူႈတဵၵ်းၵူႈတီႈလႄႈ လေႃးၵႃႇဢႃႇၼႃႇမၼ်းပဵၼ်သင်ၵေႃႈ ႁဝ်းဢမ်ႇၸၢင်ႈပႆႇၸၢင်ႈထၢမ်မၼ်း။ မၼ်းၸဝ်ႈဝႃႈ ဝၵ်ႇလႄႈ ဢွၼ်ၵၼ်မိူဝ်းဝႆးဝႆးဝႃႈ ဝႃႈၼႆၵေႃႈဝႆႉ တူၵ်းၸႂ်လႄႈတိုၼ်ႇၵေႃႈဝႆႉ။ လုၵ်ႈယိင်းဢွၼ်ႇၵေႃႈ သမ်ႉဝႃႈ ဢီးမႅဝ်းမႃး ၼႆၵေႃႈၼႆ။ ဢီးမႅဝ်းမႃးလႄႈ ႁေႃႇၸွႆးၶႃး သမ်ႉပူၼ်ႉၶူႈလႆႈၵႂႃႇ ယၢတ်ႇပုၵ်ႉၸၢၼ်း ပိူဝ်ႈထႅင်ႈဢမ်ႇၼႆ။ ၼႆႉၵေႃႈ သမ်ႉလုၵ်ႉလႆႈယဝ်ႉ ဢမ်ႇလုၵ်ႉလႆႈယဝ်ႉ ၼႆႉၵေႃႈ ဢမ်ႇလုၵ်ႉလႆႈထႅင်ႈယဝ်ႉ သမ်ႉလႆႈႁွပ်ႇမိူဝ်း ၼႆႉၵေႃႈ ႁွပ်ႇမိူဝ်းယဝ်ႉ ႁွပ်ႇမိူဝ်းယဝ်ႉ ဢဝ်မိူဝ်းၽႅဝ်ၵႃႈႁိူၼ်းၵႃႈယေး လုၵ်ႈယိင်းၵေႃႈ သမ်ႉတူၵ်းၸၢၼ်း သမ်ႉလုၵ်ႉလႆႈ မႄႈၵေႃႈ ၵၢၼ်မႃးၵေႃႈ ဢမ်ႇလုၵ်ႉလႆႈ ပိူၼ်ႈမိူဝ်းၸႂ်းၵူၼ်း မိူဝ်းတဵမ်ႁိူၼ်းၶဝ် ဢိူဝ်ႈ ၵမ်းၼႆႉ မိူဝ်းတဵမ်ႁိူၼ်းတူဝ်ၼႆႉ ပိူၼ်ႈမိူဝ်းထၢမ်ဝႃႈ ပဵၼ်သင်ၶႃႈ ပဵၼ်သင်ၶႃႈ ၶိင်းၵဵတ်ႇၵေႃႈ မိူဝ်းထၢမ်ၼၼ်ႉၼေႃႈ။ ဢႃႇၼႃႇ ပဵၼ်သင်ၼႆဢႃႈ ပဵၼ်ႁိုဝ်ပဵၼ်ႁႃႉ။ ဢေႃႈ ၸင်ႇဝႃႈၶႃႈ ထိုၵ်ႈပဵၼ် မၼ်းထိုၵ်ႈပဵၼ် ဢဝ်ၵႄႇၶဝ် ဢိူဝ်ႈ မၼ်းထိုၵ်ႈပဵၼ်ၶႃႈ ဢိူဝ်ႈ။ ၶိင်းသမႃႇထိၵေႃႈ ၶိုၼ်ႈမိူဝ်းတူၺ်းၵေႃႈ ဢိူဝ်ႈ ၶိင်းသမႃႇထိလူင်ၵေႃႈ ၶိုၼ်ႈမိူဝ်းဢႃႈ။ ဢိူဝ်ႈ ပဵၼ်ႁိုဝ်ဢႃႈ။ ဢေႃႈ ၸဵပ်းၸပ်းၵႂႃႇမူတ်း တင်းတူဝ်တင်းၶိင်းၼႆၶႃႈဢေႃႈ။ ႁဵတ်းႁိုဝ်လႄႈ ပေႃးလႆႈၵၢၼ်မႃးဢေႃႈလႃႇၼႆ။ ဢေႃႈ ၵၢၼ်မႃးဢေႃႈ။ မိူဝ်ႈတေပဵၼ်ၼၼ်ႉ မၼ်းပဵၼ်ႁိုဝ်လႃႇ။ ၵႂႃႇသူင်ႇဢၢႆႈၸၢႆးၶႃႈလႄႈ ၵႂႃႇသူင်ႇဢၢႆႈၸၢႆးၶႃႈ။ လုၵ်ႈဢွၼ်ႇသွင်ၵေႃႉၼၼ်ႉၼေႃႈ တၼ်းၽႅဝ်ဢူႈမၼ်းၼႆႉႁႃႉ။ ဢေႃႈ ဢမ်ႇတၼ်းၽႅဝ်ၶႃႈ။ ဢမ်ႇတၼ်းၽႅဝ် ဢေႃႈ ၽၢတ်ႇၵၼ်မႃးလႃႈ ၶႃသွင်ၵေႃႉ ဢမ်ႇႁၼ်ၶိုၼ်းၼၼ်ႉၼႆ။ ႁဵတ်းၼႆၶႃႈၵႃႈ ၵမ်းၶႃႈ လၢတ်ႈလွႆးလွႆးၶႃႈ။ ဢေႃႈ လုင်းလွႆ သမႃႇထိၵေႃႈ ပေႃးဝႃႈမႃးၵေႃႈ သမ်ႉပေႃးၸႅတ်ႈၸႅတ်ႈၸီၸီ ႁႃးလူဝ်း ဢၢႆႈပိူၼ်ႈႁဵတ်းၸိူင်ႉၼႆၵေႃႈ ႁႃးလူဝ်း လူဝ်း လူဝ်း တင်းၶႃႈၶၢၼ်ၸႂ် ၶႃႈၶၢၼ်ၸႂ်ၼႃႇ ၶႃႈၵေႃႈၵႆႉ တေလၢတ်ႈၵမ်းလဵဝ် ၶႃႈၶၢၼ်ၸႂ်ၼႃႇၶႃႈ။ တေထၢမ်ၸႅတ်ႈထၢမ်ၸီၶႃႈ ၶႃႈတေလၢတ်ႈၶႃႈလႄႈ ဢမ်ႇထၢမ်ၵေႃႈ ၶႃႈလၢတ်ႈယူႇ။ ၸႂ်ႈ ႁဝ်းၶၢၼ်ၸႂ်ၵေႃႈ ႁဝ်းႁဵတ်းဢဝ်ၵွႆးႁဝ်းလူး။ ၸွင်ႇၶႄႇပိူၼ်ႈတၢင်ႇမႃႉတၢင်ႇဝူဝ်းမႃးသႂ်ႇၵေႃႈ ဢမ်ႇၸႂ်ႈလႄႈ။ ႁဝ်းတုၵ်ႉၶၵေႃႈ ပိူၼ်ႈတၢင်ႇမႃႉမႃးလူး၊ ႁဝ်းၶၢၼ်ၸႂ်ၵေႃႈ တေႃႇပိူၼ်ႈတၢင်ႇဝူဝ်းမႃးပၼ်ႁဝ်းၵေႃႈ ဢမ်ႇၸႂ်ႈ ႁဵတ်းႁႂ်ႈပဵၼ်လႃႇၼႆ။ မိူဝ်ႈႁႃႉ ၸၢႆးၶၢဝ်ၵႂႃႇၶႃႈ လုင်းသမႃႇထိ ၵႂႃႇၺႃးသိူဝ်လူင်တူဝ်ၼိုင်ႈ၊ သိူဝ်လူင်ၼႆႉ ဝႅၼ်လူင်းမႃး။